ဢေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 24 ၼႂ်းဝၼ်းထီႉ 24 3 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈ မႃးထတ်းၵၼ် ၶၢဝ်ႇၵၼ်ငဝ်း ထႅင်ႈပွတ်းဢွၼ်ႇတွၼ်ႈၼိုင်ႈ ၼႆၶႃႈၼေႃႈ။ လွင်ႈတၢင်းၸိူဝ်းၼႆႉ တေပဵၼ်မႃးၸိူင်ႉႁိုဝ် လႄႈ တေၵႂႃႇၸွမ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈမႃးထတ်းၵႂႃႇၸွမ်းၵၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်မႃးလၢႆးၵတ်းယဵၼ်ဢိတ်းၼိုင်ႈၶႃႈၼေႃႈ။ ၵတ်းယဵၼ်ႁိုဝ် တေပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ မႃးထွမ်ႇၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေဢၢင်ႈဢိင်ဢဝ်ၶၢဝ်ႇ ၽင်ႇၽၢႆႇထႆးၶဝ် တႅမ်ႈတၢင်ႇဢွၵ်ႇဝႆႉဝႃႈ ၽၢႆႇတၢင်းသိုၵ်းဝႃႉ UWSA ၸုမ်း 171 ၸုမ်း 171 ႁူၺ်ႇဢေႃႇ မိူင်းတူၼ်ၼႆႉ ၼႆၶႃႈၼေႃႈ ပဵၼ်တပ်ႉသိုၵ်းဝႃႉ ဢၼ်ယႂ်ႇလႄႈၶႅင်ႁႅင်း ပွတ်းတွၼ်ႈ ၼႄႇၸပ်းမိူင်းထႆး လႄႈ ပေႃးဝႃႈၸိူင်ႉႁိုဝ် ၼႆၶႃႈၼေႃႈ ထၢမ်ၵေႃႈ မီးထႅင်ႈၸုမ်းသိုၵ်း RCSS/SSA လႄႈ ၸုမ်းတပ်ႉသိုၵ်းၸိုင်ႈတႆး RCSS/SSA ႁဝ်းၶႃႈ ယူႇဝႆႉယူႇ။ ၵွပ်ႈပိူဝ်ႈသင်လႄႈၼႆ ၼႂ်းဝၼ်းမိူဝ်ႈၼႆႉ ဢၼ်တီႈႁဝ်းၶႃႈ လူဝ်ႇလႆႈသတိလႄႈ ၵူဝ်ဝႆႉတႄႉတႄႉၼၼ်ႉၼႆႉ ၵူဝ်ဝႃႉၼႆႉ ဢမ်ႇသိုဝ်ႈယူဝ်း၊ ဝႃႉၼႆႉ မၼ်းၵျွၵ်ႉလၢႆလွၵ်း လိင်ႉလၢႆးမၼ်း မႅၼ်ႈႁႅၼ်ႇ မႅၼ်ႈယမ်။ ၵူၺ်းၵႃႈ ၵူဝ်ၽၢႆႇသိုၵ်းတႆးႁဝ်းၶႃႈ ယုမ်ႇယမ်ၼိူဝ်တပ်ႉသိုၵ်းဝႃႉၼႃႇလႄႈ ၵူဝ်လႆႈပဵၼ်ၸိူင်ႉၼင်ႇ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP ႁဝ်းၶႃႈၼၼ်ႉၼႆ။ ၼႂ်းဝၼ်းမိူဝ်ႈၼႆႉ ၶၢဝ်ႇၽၢႆႇထႆး ပိူၼ်ႈဢွၵ်ႇဝႆႉဝႃႈ တပ်ႉသိုၵ်းဝႃႉ UWSA 171 ႁူၺ်ႇဢေႃႇ မိူင်းတူၼ်ၼႆႉ ပဵၼ်ဢၼ်ႁႅင်းသိုၵ်းယႂ်ႇၼမ်လႄႈ မိူဝ်ႈလဵဝ်ၼႆႉ မႅၼ်ႈၽွင်းၽိုၵ်းၵၢၼ်သိုၵ်း တႃႇတေလေႃႇတိုၵ်းၶိုၼ်ႈတီႈသုင်လႄႈ တႃႇတေႁၢင်ႈႁႅၼ်းၸွမ်းလႅၼ်လိၼ်ၸိူဝ်းၼႆႉ ၽွမ်ႉတူဝ်ႈတၼ်းဝႆႉတႃႇသေႇယဝ်ႉၼႆ။ ဢၼ်ၼၼ်ႉ ၵူဝ်လႆႈပဵၼ် ၵူဝ်လႆႈသုမ်း မိူၼ်ၸိူင်ႉၼင်ႇ ဢၼ်တီႈၶႃႈႁဝ်းလႆႈႁၼ် ၼႂ်းၶၢဝ်ႇထႆးၶဝ် ႁူဝ်ၼိုင်ႈ လႆႈတႅမ်ႈတၢင်ႇဝႆႉဝႃႈ မိူၼ်ၸိူင်ႉၼင်ႇ ၸုမ်းဝႃႉ 171 ၼႆႉ ပေႃးၶဝ်ဢၢၼ်းၶႆႈႁိမ်ဢဝ်လႄႈ ဢဝ်လႆႈငၢႆႈၼၼ်ႉ တေပဵၼ်တပ်ႉသိုၵ်းၼႃႈလိၼ် တပ်ႉသိုၵ်းမၢႆၼိုင်ႈ လွႆၵေႃႇဝၼ်း RCSS ႁဝ်းၶႃႈ ပၵ်းသဝ်းၼႆႉ။ ပေႃးဝႃႈ ၽၢႆႇတၢင်းလႂ်ၵေႃႈ မၼ်းပဵၼ်သိုၵ်းဝႃႉ ယူႇႁွပ်ႈဝႆႉၽၢႆႇၵူႈတီႈၵူႈတၢင်းလႄႈ တႃႇတေၶိုၼ်ႈလေႃႇႁိပ်ႇတိုၵ်းၼၼ်ႉ တေငၢႆႈဢိတ်းၼိုင်ႈၼႆ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင် တပ်ႉသိုၵ်းၸိုင်ႈတႆး RCSS ႁဝ်းၶႃႈဢိတ်းၼိုင်ႈ။ ႁဝ်းၶႃႈမီးတွၼ်ႈသွၼ်မႃး လၢႆပွတ်းလၢႆတွၼ်ႈယဝ်ႉ၊ ၵူဝ်လႆႈၽိတ်းပိူင်ႈ ၵူဝ်လႆႈၶိူင်ႈၵႂႃႇ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် SSPP ႁဝ်းၶႃႈ ႁဵတ်းလူၼ်ႉမႃးၼၼ်ႉ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵဝ်ၶႃႈၸၢႆးဝၼ်း လႆႈထတ်းႁၼ်တူၺ်းထိုင်လႄႈဝႃႈ ၵူဝ်မၼ်းလႆႈပဵၼ်ၼႆၶႃႈၼေႃႈ။ ဢၼ်ၼႆႉ ပေႃးဢမ်ႇပဵၼ်ၵေႃႈ ၶႅၼ်းပဵၼ်ဢၼ်ငိၼ်းလီငိၼ်းၸူမ်း။ ၵွပ်ႈပိူဝ်ႈၼၼ်လႄႈ ၶိူင်ႈလၢၵ်ႈၼၢၵ်ႈၵွင်ႈၵၢင်ႇ ၵူႈသမ်ႇသႅၼ်းပိူင်ၼႆႉ ဝႃႉပိူၼ်ႈတၢင်ႇၵႃး ၶီႇၵႃးလႅၼ်ႈၸွမ်းသဵၼ်ႈတၢင်းလူင် ၽၢၼ်ႇၸုမ်းသိုၵ်းမၢၼ်ႈလႆႈ ၵူႈတီႈၵူႈတၢင်းၼႆ။ ၵူဝ်မိူၼ်ၸိူင်ႉၼင်ႇ ပေႃးဝႃႈ RCSS လႄႈ သိုၵ်းဝႃႉ ပိုတ်ႇပၢင်တိုၵ်းၵၼ်တႄႉတႄႉၼႆ ၵူဝ်သိုၵ်းမၢၼ်ႈၼႆႉ ပိၵ်ႉပႅတ်ႈသေတႃႉ သၢႆတၢင်း RCSS ႁဝ်းၶႃႈ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼၼ်ႉ မၢၼ်ႈၸွမ်းပိုတ်ႇပၼ်သဵၼ်ႈတၢင်း ၵူႈသဵၼ်ႈတၢင်းႁေ လႆႈလမ်း ဢၼ်ပဵၼ်ၸုမ်းဢူၺ်းလီပွတ်းႁွင်ႇ လိုပ်ႈလမ်းတိုၵ်း RCSS/SSA ႁဝ်းၶႃႈ မႃးၶၢဝ်းတၢင်းၸမ် 3 ပီၼၼ်ႉ 2 ပီပၢႆ ၶၢဝ်းတၢင်း 3 ပီၼၼ်ႉၼႆ ပေႃးဝႃႈဢမ်ႇမီးမၢၼ်ႈၶဝ်ႈထႅမ်ႁႅင်းလႄႈ ၸုမ်းသိုၵ်းၶႄႇ မုၼ်လင်မႃးႁႅင်း ပေႃးၼႆ RCSS ႁဝ်းၶႃႈ တေဢမ်ႇလႆႈတူၵ်းသုမ်းၼႆ။ ဢၼ်ၼႆႉ မၼ်းပဵၼ်တွၼ်ႈသွၼ်ႁဝ်းၶႃႈလႄႈ လီလႆႈၾၢင်ႉသတိတႄႉတႄႉၶႃႈ။ ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ တၢင်းႁူဝ်မိူင်းၼႆႉ မိူၼ်ၸိူင်ႉၼင်ႇ သဵၼ်ႈတၢင်းႁူဝ်မိူင်း ႁိုဝ် တႃႈသူပ်းတဵင်း တႃႈႁူၺ်ႈပုင်ႇ ၸိူဝ်းၼႆႉ ၵူၺ်းၵႃႈ တႃႈႁူၺ်ႈပုင်ႇၼႆႉတႄႉ ပိူၼ်ႈပိၵ်ႉပႅတ်ႈႁိုင်ယဝ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၵိုတ်းတႃႈသူပ်းတဵင်း မႃးတၢင်းႁူဝ်မိူင်း။ ၵမ်းၼႆႉ တႃႈသူပ်းတဵင်းၼႆႉ ပေႃးၼႆၸိုင် ယႃႇပေပၼ်ၸုမ်းသိုၵ်း ပျီႇသူႉၸိတ်ႉပဢူဝ်းလႄႈ သိုၵ်းမၢၼ်ႈၼၼ်ႉ ပိုတ်ႇသဵၼ်ႈတၢင်းဢၼ်ၼႆႉ ႁႂ်ႈသိုၵ်းဝႃႉ UWSA ၶဝ် ၶဝ်ႈမႃးလႆႈလႃးလႃး။ ၵွပ်ႈပိူဝ်ႈၼၼ်လႄႈ ပေႃးၶဝ်ႈမႃးလႆႈတၢင်းၼႆႉတႄႉ ၵဝ်ၶႃႈႁၼ်ထိုင်ဝႃႈ တႃႇတေတူၵ်းသုမ်း တႃႇႁဵတ်းႁႂ်ႈ RCSS ႁဝ်း တူၵ်းတီႈၼင်ႈလမ်းပၢၵ်ႇၼၼ်ႉ တူၵ်းတီႈၼင်ႈၵိၼ်းၼၼ်ႉၼႆႉ မီးသုင်ၶႃႈ။ ၵူၺ်းၵႃႈ ၵဝ်ၶႃႈယုမ်ႇယမ်ဝႃႈ ၽၢႆႇၽူႈယႂ်ႇၵူၼ်းလူင် ၽူႈဢွၼ်ႁူဝ် ၼႂ်းတပ်ႉသိုၵ်းႁဝ်းၶႃႈ လွင်ႈဝၢင်းၽႅၼ်လႄႈ လွင်ႈတူၺ်းၵၢၼ်ၶၢဝ်ႇၵၢၼ်ငၢဝ်း ၸိူဝ်းၼႆႉ တေၵတ်ႉၶႅၼ်ႇသေၵူၼ်းမိူင်းယူႇ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈ ႁဝ်းၶႃႈၵူၼ်းမိူင်း လၢတ်ႈၵႂႃႇထတ်းၵႂႃႇၸိူင်ႉၼႆ ယွၼ်းၼွမ်းယွၼ်းၵၼ်ႇတေႃး သင်ဝႃႈ တေပဵၼ်ၵၢၼ်ၸီႉၼႄသဵၼ်ႈတၢင်းၼႆ ယွၼ်းၼွမ်းယွၼ်းၵၼ်ႇတေႃး ၵွပ်ႈပိူဝ်ႈဝႃႈ တေမီးလွင်ႈတုမ်ႉတိူဝ်ႉယူႇၽွင်ႈ။ ၵူၺ်းၵႃႈ ဢၼ်သူၸဝ်ႈတေႁူႉလီၼၼ်ႉ သဵၼ်ႈတၢင်းသၢႆတၢင်း ၵူၼ်းမိူင်းဢမ်ႇၵႂႃႇ သူၸဝ်ႈၵႂႃႇလႆႈ။ ဢၼ်ၼႆႉတႄႉ ပဵၼ်လွင်ႈတၢင်းၼႂ်းၵၢၼ်သိုၵ်းယဝ်ႉ။ မၢင်ၸိူဝ်းမၢင်လွင်ႈ ၽၢႆႇတၢင်းၼႆႉ ၽၢႆႇတၢင်းၼၼ်ႉၼႆ ၵဝ်ၶႃႈဢမ်ႇၶႂ်ႈလၢတ်ႈၼႄ ၼႂ်းၸႄႈဝဵင်းလႄႈ ဝၢၼ်ႈဢိူင်ႇ သဵၼ်ႈတၢင်းၼႆႉ ၵဝ်ၶႃႈဢမ်ႇၶႂ်ႈလၢတ်ႈလႃးလႃး။ ၵွပ်ႈပိူဝ်ႈၼၼ်လႄႈ မၢင်တီႈပိူၼ်ႈတေဢမ်ႇႁူႉ မၢင်တီႈပိူၼ်ႈတေဢမ်ႇႁၼ်ၼႆၵေႃႈ ႁဝ်းၶႃႈပွင်ႇၸႂ်ယူႇ။ ဢၼ်တီႈႁဝ်းၶႃႈလၢတ်ႈဢဝ်လွင်ႈ ႁူဝ်ႁုပ်ႈမၼ်းတင်းမူတ်းၼၼ်ႉတႄႉ ပိူၼ်ႈၵေႃႈတေမီးၽူႈၵတ်ႉၶႅၼ်ႇ ဢၼ်တီႈတူၺ်းၽႅၼ်တီႈဝႃႈ တီႈၼႆႈၵႂႃႇတီႈၼၼ်ႈ တီႈၼၼ်ႈၵႂႃႇတီႈၼႆႈ ဢမ်ႇၸႂ်ႈဝႃႈမီးၽၢႆႇႁဝ်းၵူၺ်းၶႃႈ။ ပေႃးၵဝ်ၶႃႈလႆႈဢုပ်ႇဢူဝ်းတူၺ်းတၢင်းၽၢႆႇ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ်ၶႃႈ မၢင်ၵေႃႉပေႃးၼႆၸိုင် ပၼ်တၢင်းႁၼ်ထိုင်ၵဝ်ၶႃႈမႃးၼၼ်ႉ ႁႅင်းၸႂ်ၵဝ်ၶႃႈမီး ႁႅင်းၸႂ်တႃႇတေ ႁႃလွင်ႈတၢင်းဢၼ်ၵမ်ႉထႅမ်လႄႈပၼ်ႁႅင်းၶဝ်ၼၼ်ႉ ၶႃႈႁဝ်းၶတ်းၸႂ်ဝႆႉတႃႇသေႇ။ ၵူၺ်းၵႃႈဝႃႈ ႁဵတ်းသင်လႄႈ ႁဝ်းၶႃႈတႃႇတေၸွႆႈထႅမ်တပ်ႉသိုၵ်းၼၼ်ႉ ယၢပ်ႇတႄႉတႄႉၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်တီႈယၢပ်ႇၸိူင်ႉႁိုဝ်လႃႇ တႆးႁဝ်းၶႃႈၼႆႉ မၼ်းမေႃႁူႉတီႈပွင်ႇမၼ်း ဢမ်ႇႁူႉတီႈပွင်ႇမၼ်းၶႃႈ။ ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၵူၼ်းသိုၵ်း ဢမ်ႇဝႃႈၼႂ်းတပ်ႉသိုၵ်း ဢမ်ႇဝႃႈပႃႇတီႇၵၢၼ်မိူင်း ၼႂ်းဝၼ်းမိူဝ်ႈၼႆႉ တႆးႁဝ်းၶႃႈႁိမ်ၵၼ်ပဵၼ်ယႂ်ႇၵူၺ်း။ ၵူၺ်းၵႃႈ ဢၼ်ႁဝ်းၶႃႈႁိမ်ၵၼ်ပဵၼ်ယႂ်ႇလႄႈ ဢၼ်ႁဝ်းၶႃႈႁိမ်ၵၼ်မီးၸိုဝ်ႈသဵင် ဢၼ်ဝႃႈၼၼ်ႉ ၵဝ်ၶႃႈၶႂ်ႈႁူႉၸႃႉဝႃႈ ႁဝ်းၶႂ်ႈမီးၸိုဝ်ႈသဵင်ယွၼ်ႉသင်၊ ႁဝ်းၶႂ်ႈလႆႈဢႃႇၼႃႇ ႁႂ်ႈပိူၼ်ႈႁူႉၸၵ်းႁဝ်းယွၼ်ႉသင် လႄႈ ဢၼ်လႅၼ်ႈၶဝ်ႈၵႂႃႇ ၶႂ်ႈႁဵတ်းၵၢၼ်မိူင်းၵၢၼ်သိုၵ်း လႄႈ ၶႂ်ႈႁူႉ ႁႂ်ႈမီးၸိုဝ်ႈသဵင် ၼႃႈတႃၼႂ်းမုၵ်ႉၸုမ်းၼၼ်ႉ ယွၼ်ႉသင်။ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၸိူဝ်းၼႆႉၼၼ်ႉ ႁဝ်းၶႃႈတေဢွၼ်ၵၼ်ၶတ်းၸႂ်သႂ်ႇႁႅင်းသေ မေႃလဵပ်ႈႁဵၼ်း မေႃပၼ်ႁႅင်း မေႃၵမ်ႉထႅမ်ၵၼ်။ ဢၼ်ၼႆႉ တႆးႁဝ်းၶႃႈ ပႆႇမီးပဵင်းပေႃးၶႃႈ။ လွင်ႈတႃႇတေၸွႆႈထႅမ် လွင်ႈတႃႇတေၵမ်ႉၸွႆႈၵၼ် လွင်ႈတႃႇတေပၼ်ႁႅင်းၵေႃႉဢၼ်ယူႇတၢင်းၼႃႈသေ တႃႇတေတိုၵ်းဢဝ် ႁႂ်ႈတႆးႁဝ်းပေႃးလႆႈယူႇလွတ်ႈလႅဝ်းသဝ်းၶေႃ ဢၼ်ၼႆႉပႆႇမီး။ ဢၼ်ပႆႇမီးၼၼ်ႉ ၵူၼ်းၼႂ်းမိူင်းၶႃႈႁႃႉ ၵူၼ်းၼွၵ်ႈမိူင်းၶႃႈႁႃႉၼႆ ၵမ်ႈပႃႈၼမ်တေပဵၼ်ၵူၼ်းႁႅင်းၵၢၼ်ယၢၼ်မိူင်း ဢမ်ႇပႆႇပေႃးႁူႉတီႈပွင်ႇမၼ်း ဢမ်ႇပႆႇပေႃးႁူႉတီႈပွင်ႇမၼ်းၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈပႆႇႁူႉတီႈပွင်ႇမၼ်းၼၼ်ႉ ႁဵတ်းသင်လႄႈ ႁဝ်းၶႃႈဢမ်ႇလဵပ်ႈႁဵၼ်းၵႂႃႇၸွမ်းၵၼ်ၶႃႈလႃႇ။ ႁဵတ်းသင်ႁဝ်းၶႃႈဢမ်ႇႁဵၼ်းႁူႉဝႃႈ ႁဝ်းၶႃႈလီၸႂ်ႉလွၵ်းလၢႆးငိုၼ်းတွင်းႁဝ်းၶႃႈ ၵႂႃႇၸိူင်ႉႁိုဝ်ၼႆၼၼ်ႉ ပီႈၼွင်ႉႁဝ်းၶဝ် ဝူၼ်ႉတူၺ်းလီလီၶႃႈၼႃႇ။ ၵၢၼ်သိုၵ်းၵေႃႈမိူၼ်ၵၼ်ၶႃႈ။ ၵၢၼ်သိုၵ်းၵၢၼ်မိူင်းဢၼ်ဝႃႈၼႆႉ ပေႃးႁဵတ်းၵၢၼ်သိုၵ်းလၢႆလၢႆ ဢမ်ႇမီးၵၢၼ်မိူင်းၵေႃႈ တိုၼ်းဢမ်ႇဢွင်ႇပေႉလႆႈ။ မီးၵၢၼ်မိူင်းလၢႆလၢႆ မီးတပ်ႉသိုၵ်းၵေႃႈ တိုၼ်းဢမ်ႇဢွင်ႇပေႉလႆႈၶႃႈ။ ၵမ်းၼႆႉ မီးတပ်ႉသိုၵ်းလႄႈၵၢၼ်မိူင်း မီးၵူၼ်းႁဵတ်းၵၢၼ်မိူင်းၼႆႉ မီးပႃႇတီႇၵၢၼ်မိူင်းယဝ်ႉၼႆ ပေႃးၵူၼ်းမိူင်းႁဝ်းၶႃႈ ဢမ်ႇၵမ်ႉထႅမ်ပၼ်ႁႅင်းၵေႃႈ တိုၼ်းဢမ်ႇပဵၼ်မႃးမိူင်းဢၼ်တေၵတ်းယဵၼ်လႆႈ။ ဢၼ်ၼႆႉ တႆးႁဝ်းၶႃႈ တိုၵ်ႉႁၢင်ႇၵႆၵႂႃႇၼႃႇၶႃႈ၊ တိုၵ်ႉႁၢင်ႇၵႆ။ ၵူၼ်းဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈ ၶႅၼ်းၼႃႇ လႆႈၵူဝ်သိုၵ်းၵူႈၸုမ်းၸုမ်းၶႃႈ။ ပေႃးဢၼ်ပဵၼ်ယူႇၼႂ်းၼႃႈတီႈသပ်းသွၼ်ႉႁိုဝ် ယူႇၼႂ်းၼႃႈတီႈသွၼ်ႉၵၼ်ႁိုဝ် ဢၼ်ၼၼ်ႉၶႅၼ်းလႆႈၵူဝ်ၶႃႈ။ ဢၼ်ၼၼ်ႉၶႅၼ်းလႆႈတူၵ်းၵိၼ်း တူၵ်းတၢင်းယၢပ်ႇၽိုတ်ႇ ဢၼ်ၼႆႉၶႃႈ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၶႃႈ မၼ်းယွၵ်ႇယွႆႈၵႂႃႇမူတ်းယဝ်ႉ၊ ၵွႆၽီမၼ်းၵႂႃႇမူတ်းယဝ်ႉ။ ၵမ်းၼႆႉ ဢၼ်ႁဝ်းတႃႇႁဝ်းၶႃႈ တေၵူႈၶိုၼ်း တေဢဝ်ၶိုၼ်း တေႁႂ်ႈလႆႈမႃး ၵၢၼ်ဢုပ်ႉပိူင်ႇၽွင်းငမ်းၵူၼ်းမိူင်းႁဝ်း ႁႂ်ႈပေႃးလႆႈၵႂႃႇငၢႆႈမႃးလီၶိုၼ်းၼၼ်ႉၼႆႉ တေႁဵတ်းၸိူင်ႉႁိုဝ်။ ၵၢၼ်ဝၢင်းၽႅၼ် ၵူၼ်းဢွၼ်ႁူဝ်မိူင်းတႆးပွတ်းႁွင်ႇႁဝ်းၶႃႈ ဝၢင်းၽႅၼ်ဝႆႉၸိူင်ႉႁိုဝ်။ ယဝ်ႉ ၽူႈယႂ်ႇၵူၼ်းလူင်လႄႈ ပႃႇတီႇၵၢၼ်မိူင်း ဢၼ်ယၢမ်ႈႁဵတ်းၵၢၼ်ဝႆႉမိူင်းတႆးပွတ်းႁွင်ႇ တူင်ႉၼိုင်ဝႆႉမိူင်းတႆးပွတ်းႁွင်ႇႁဝ်းၶႃႈ ႁၢႆၵႂႃႇလႂ် ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉၶႃႈ ၵွပ်ႈပိူဝ်ႈတႆးႁဝ်းၶႃႈၼႆႉ မၼ်းႁူမ်ႈၵၼ် ယွၼ်ႉႁႃၵိၼ်ၵူၺ်း။ ယွၼ်ႉႁႃၵိၼ်ၸိူင်ႉႁိုဝ်ၶႃႈလႃႇၼႆ တင်ႈၵၢၼ်ပဵၼ်မူႇပဵၼ်ၸုမ်းႁေ ပႂ်ႉၵိၼ်ငိုၼ်းၵဵပ်းၶွၼ်ႇႁိုဝ် ဢမ်ႇၼၼ် ပႂ်ႉဢဝ်ငိုၼ်းၵဵပ်းၶွၼ်ႇၼၼ်ႉ မႃးလဵင်ႉလုၵ်ႈလၢင်းၼၢင်းမေး ႁႃပၢႆးမၢၵ်ႈမီးၸိူဝ်းၼႆႉၵူၺ်း။ ပေႃးတီႈတႄႉတႄႉၼၼ်ႉၼႆ ၵၢၼ်မိူင်းၵၢၼ်သိုၵ်းဢၼ်ဝႃႈၼႆႉ ပိူၼ်ႈႁဵတ်းၵူႈၵၼ်ၵႂႃႇၶႃႈ။ ပေႃးၼႂ်းၵၢၼ်မိူင်းဢုပ်ႇဢမ်ႇလႆႈ ၵၢၼ်သိုၵ်းၸင်ႇၵွႆႈပေႃႇပွၵ်ႈပဵၼ်မႃး။ ပေႃးဝႃႈတေၸႂ်ႉၵၢၼ်သိုၵ်းၵွၼ်ႇ ယဝ်ႉၵၢၼ်မိူင်းၸင်ႇၵွႆႈဢုပ်ႇတီႈလင် ဢမ်ႇမီးမိူင်းလႂ်ၶဝ်ႁဵတ်းၶႃႈၼႃႇ၊ ဢမ်ႇမီးမိူင်းလႂ်ၶဝ်ႁဵတ်း။ ၵွပ်ႈပိူဝ်ႈၼၼ်လႄႈ တႆးႁဝ်းၶႃႈ ၼႂ်းပီ 2026 ၼႆႉ ၼႂ်းပီ 2026 ၼႆႉ ပႃႇတီႇတႆးႁဝ်းၶႃႈၵေႃႈ မီးဢၼ်လဵဝ်။ ပႃႇတီႇႁူဝ်သိူဝ် ဢမ်ႇလူင်းၶႄႉၶႅင်ႇ၊ မီးပႃႇတီႇသိူဝ်ၽိူၵ်ႇၵူၺ်း။ ႁဵတ်းသင်လႄႈ လၢႆလၢႆၸႄႈဝဵင်း ဢၼ်ပဵၼ်ၼႂ်းမိူင်းတႆးၼၼ်ႉ ပႃႇတီႇသိူဝ်ၽိူၵ်ႇ ဢမ်ႇလႆႈဢွင်ႇပေႉတင်းမူတ်း။ ၵမ်းၼႆႉ ႁဝ်းၶိုၼ်းမႃးတူၺ်းဢၼ်ၼႆႉ ၵွပ်ႈပိူဝ်ႈဝႃႈ ၵူၼ်းမိူင်းတႆးဢမ်ႇႁူႉ ထုၵ်ႇၸုမ်းသိုၵ်းၽူႈမိူၵ်ႈမႆႈၶဝ် ၶီႇၼဵၵ်းတဵၵ်းတဵင် ဝိပ်ႇငႅၼ်း ႁႂ်ႈၵႂႃႇတွတ်ႈၶႅပ်းၵၢင်ၸႂ်ပၼ် ၸုမ်းမိူၵ်ႈမႆႈၶဝ် မိူၼ်ၸိူင်ႉပႃႇတီႇၼူၵ်ႉယုင်းဝႃႈ ပႃႇတီႇသင်သေ ဢၼ်ပႃႇတီႇတႆးႁဝ်းၶႃႈၼၼ်ႉ မၼ်းမီးပႃႇတီႇသိူဝ်ၽိူၵ်ႇၸုမ်းလဵဝ် ဢၼ်ၵဝ်ၶႃႈယၢမ်ႈလၢတ်ႈယူႇမိူဝ်ႈၼႃႈပၢင်လိူၵ်ႈတင်ႈၼၼ်ႉ။ ၵူၺ်းၵႃႈ ဢၼ်ၵဝ်ၶႃႈလၢတ်ႈၵႂႃႇၼႆႉ မၼ်းပဵၼ်ၼိူဝ်လႅင်းၼိူဝ်လၢႆးၵူၺ်းၶႃႈၼႃႇ။ မိူၼ်ၸိူင်ႉၼင်ႇ ၵူၼ်းဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈ မိူၼ်ၸိူင်ႉၼင်ႇ ၵူၼ်းဢၼ်ယူႇၸမ်ႁိမ်းဝဵင်းလႄႈ ဢမ်ႇမီးဝၢႆႇၾၢႆႇႁိုဝ် ဢမ်ႇမီးသင်သေလႄႈ ၶဝ်တေဢမ်ႇလႆႈႁူႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁူႉၼၼ်ႉ တေပဵၼ်ၸုမ်း ဢၼ်ဢဝ်ႁူမ်ႇလူမ်ႈပၼ်သိုၵ်းမၢၼ်ႈႁေ တေၸႂ်ႉၵူၼ်းမိူင်းၵႂႃႇတွတ်ႈပၼ်ၶႅပ်းၵၢင်ၸႂ် ႁဵတ်းပၼ်ၵူႈဢၼ်ၵူႈလၢႆး ၵူၼ်းမိူင်းတႆးႁဝ်းၶႃႈ ဢၼ်ဢမ်ႇႁူႉလိၵ်ႈမၢၼ်ႈၵေႃႈ မီးတင်းၼမ်ၶႃႈလူး။ ဢၼ်ဢမ်ႇႁူႉလိၵ်ႈမၢၼ်ႈၵေႃႈ မီးတင်းၼမ်။ ၵမ်းၼႆႉ ဢၼ်ႁူႉလိၵ်ႈမၢၼ်ႈၵမ်းဢေႇ ၵမ်းၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵႂႃႇတွတ်ႈပၼ်ၶႅပ်းၵၢင်ၸႂ် ဢၼ်မၢၼ်ႈဢွင်ႇပေႉၵႂႃႇၼႆႉၼႆ ၸိူင်ႉႁိုဝ်။ ၵွပ်ႈပိူဝ်ႈဝႃႈ ၵူၼ်းဢၼ်ပႂ်ႉၸီႉၼႄၼၼ်ႉ ၸႂ်မၼ်းတႄႉ ဢသူပ်းမၼ်းလႆႈလၢတ်ႈၵႂၢမ်းတႆး ၸႂ်မၼ်းပဵၼ်ၵူၼ်းတၢင်ႇၸၢဝ်းၶိူဝ်းၶႃႈလူး။ ဢၼ်ၼႆႉလႄႈ ႁဝ်းတူၵ်းသုမ်းပိူၼ်ႈၶႃႈ။ ဢၼ်ၼႆႉၶႃႈ။ ယဝ်ႉၵေႃႈ ပႃႇတီႇဢၼ်ပိူၼ်ႈလႆႈၵႂႃႇၸိူဝ်းၼၼ်ႉ ၵွပ်ႈသင်ၼႆ ၼႂ်းဝၼ်းမိူဝ်ႈၼႆႉ ပႃႇတီႇဝႃႉ ပႃႇတီႇသိုၵ်းဝႃႉၼၼ်ႉ ပႃႇတီႇၵေႃႈ ဢုပ်ႇၼႂ်းၵၢၼ်မိူင်း ၽၢႆႇလူင်ပွင်ၸိုင်ႈ NUG ၵေႃႈမၼ်းၶဝ်ႈ ၽၢႆႇလူင်ပွင်ၸိုင်ႈ မိၼ်းဢွင်ႇလၢႆႇ မၼ်းၵေႃႈယူႇ။ ဢၼ်ၼႆႉလႄႈဝႃႈ ဝႃႉလႄႈမၢၼ်ႈၼၼ်ႉ ၶဝ်ႁူႉၵၼ်မူတ်းယဝ်ႉၶႃႈၼႃႇ။ ၵူၺ်းၵႃႈ တႆးႁဝ်းၶႃႈ ဢမ်ႇပႆႇၸွမ်းတၼ်းလႆႈ။ ဢၼ်ႁဝ်းၶႃႈ ပႆႇၸွမ်းတၼ်းလႆႈ ၸိူင်ႉႁိုဝ်ၶႃႈ။ ၵမ်းၼႆႉ ၵဝ်ၵေႃႈယင်း ၵဝ်ၵေႃႈၶႂ်ႈမီးဢႃႇၼႃႇ ၵဝ်ၵေႃႈၶႂ်ႈမီးလုၵ်ႈၼွင်ႉတပႄး ၵဝ်ၵေႃႈၶႂ်ႈပဵၼ်ၶုၼ် မႂ်းၵေႃႈၶႂ်ႈပဵၼ်ၶုၼ်။ ဢၼ်ၼႆႉ ႁဝ်းမႃးႁိမ်ၵၼ်ႁဵတ်းၶုၼ် တႃႇတႆးႁဝ်းဝႆႉၼႃႇ။ ၵူၺ်းၵႃႈ ဢၼ်ၼႂ်းမိူင်းတႆးပတ်းပိုၼ်ႉၼႆႉ ႁဝ်းၶႂ်ႈပဵၼ်ၶုၼ်ၵူႈၸၢဝ်းၶိူဝ်းႁိုဝ် ဢမ်ႇၼၼ် ႁဝ်းၶႃႈၶႂ်ႈဢုပ်ႉပိူင်ႇပဵၼ်ပိူင်ၾႅတ်ႇတရႄႇ ၼႂ်းၸၢဝ်းၶိူဝ်းမိူင်းႁူမ်ႈတုမ်ႁဝ်း မိူင်းႁူမ်ႈတုမ်တႆး ဢၼ်ဢမ်ႇလႆႈယူႇၽၢႆႇတႂ်ႈမၢၼ်ႈၼၼ်ႉၼႆႉ ဢၼ်ၼႆႉ ႁဝ်းၶႃႈလိုမ်းဝူၼ်ႉပႅတ်ႈၼႃႇ။ ဢမ်ႇၸႂ်ႈဝႃႈ ၵူၼ်းၸၢဝ်းၶိူဝ်းဢွၼ်ႇ ဢမ်ႇၽွမ်ႉႁဝ်းၶႃႈ။ ၵူၺ်းၵႃႈ ႁဝ်းဢၼ်ပဵၼ်ၸၢဝ်းတႆး ဢၼ်ပဵၼ်ၸိူဝ်ႉၶိူဝ်းယႂ်ႇသေပိူၼ်ႈၼႆႉ သမ်ႉဢွၼ်ပိူၼ်ႈႁဵတ်း သမ်ႉဢွၼ်ပိူၼ်ႈပေႉၵိၼ်ၸိူဝ်ႉၶိူဝ်းႁဝ်း ပေႉၵိၼ်ၸိူဝ်ႉၸၢတ်ႈႁဝ်းၶိုၼ်းလႄႈ ပိူၼ်ႈၵေႃႈဢမ်ႇၸၢင်ႈမႃးႁူမ်ႈႁွမ်းၸွမ်းႁဝ်း။ ပိူၼ်ႈႁၼ်တၢင်းလႅတ်းႁဝ်းလႄႈ ပိူၼ်ႈဢမ်ႇၶႂ်ႈႁူမ်ႈၸွမ်းႁဝ်း။ ၵႃႈၼၼ်ႉၵူၺ်း ယၢပ်ႇၶႃႈ။ ပေႃးမေႃထတ်းသၢင် ပေႃးမေႃတူၺ်း ၸွမ်းပိူင်ပဵၼ်ၼႂ်းဝၼ်းမိူဝ်ႈၼႆႉ ယႃႇဝႃႈမိူင်းတႆးပွတ်းႁွင်ႇပွတ်းၸၢၼ်းၶႃႈ ၼႂ်းဝၼ်းမိူဝ်ႈၼႆႉ ၼႂ်းမိူင်းတႆးပွတ်းၸၢၼ်း ၵတ်းယဵၼ်ၵႂႃႇဢိတ်းၼိုင်ႈ။ မိူဝ်ႈဢၼ်ၼႂ်းပီဢၼ်တီႈ ပီလႂ်ၶႃႈၼၼ်ႉ ၶႃႈၵေႃႈလိုမ်းပႅတ်ႈၼိုင်ႈၶႃႈၼေႃႈ။ ပေႃးၶႃႈဢမ်ႇတူၺ်းၼႂ်းပပ်ႉ ၶႃႈၵေႃႈတေဢမ်ႇႁူႉ ၶႃႈၵေႃႈတေဢမ်ႇတွင်းလႆႈ။ မိူဝ်ႈဢၼ်ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈလုၵ်ႈၼွင်ႉတပႄး မိူဝ်ႈပၢၼ်လူင်ပွင်ၸိုင်ႈ တဵင်းၸိင်ႇၶႃႈၼေႃႈ။ ဢၼ်ၼႆႉၵေႃႈ လွင်းတဵင်းၸိင်ႇၼၼ်ႉ ပဵၼ်မေႃယႃလူင် ၸၢႆးမွၵ်ႇၶမ်းၼႆၶႃႈၼၼ်ႉ ပဵၼ်တႆးႁဝ်းၶႃႈ။ ၵမ်းလိုၼ်းသုတ်းမႃး ဢၼ်တႆးႁဝ်းၶႃႈလႆႈၵႂႃႇၶဝ်ႈပဵၼ် ၵႅမ်ႁူဝ်ပဝ်ႈလူင် ၼႂ်းတပ်ႉသိုၵ်းမၢၼ်ႈၼၼ်ႉ ပိူၼ်ႈၶႂ်ႈပၼ်ပဵၼ်ၶႃႈ။ ၵမ်းၼႆႉ ဢၼ်မႃးလိူၵ်ႈတင်ႈထႅင်ႈၵမ်းၼႆႉၼႆႉ ပဵၼ်ၸိူင်ႉႁိုဝ်ၶႃႈ။ ပိူၼ်ႈၶႂ်ႈႁႂ်ႈမၼ်းၵွႆ ၵမ်းၼႆႉ လူင်ပွင်ၸိုင်ႈတဵင်းၸိင်ႇၼႆႉ မၼ်းဢမ်ႇၶႂ်ႈႁဵတ်းလွင်ႈမိူၵ်ႈမႆႈ၊ မၼ်းၵေႃႈဝႄႈပၼ်သဵၼ်ႈတၢင်း ၼင်ႇႁိုဝ်သိုၵ်းမၢၼ်ႈတေလႆႈမႃးဢုပ်ႉပိူင်ႇလႆႈယိပ်း။ ၵွပ်ႈပိူဝ်ႈမၼ်းႁဵတ်းၽိတ်းလွင်ႈ ဢၼ်တီႈမၼ်းလိူၵ်ႈဢဝ် ဢၼ်ပဵၼ်မေႃယႃလူင် ၸၢႆးမွၵ်ႇၶမ်း ဢၼ်ပဵၼ်ၸၢဝ်းတႆးၼၼ်ႉ ၶိုၼ်ႈၵႂႃႇပဵၼ်ၵႅမ် ၵေႃႉထီႉၼိုင်ႈမႃးလႄႈ ၸင်ႇလႆႈဝႄႈသဵၼ်ႈတၢင်းပၼ်ၼႆ တေဢမ်ႇယုင်ႈၸွမ်းၵၢၼ်မိူင်း တေၵႂႃႇႁဵတ်းလွင်ႈတၢင်းလီ တေၵႂႃႇႁဵတ်းၵမ်သိၼ်ၵမ်ထမ်းၸိူင်ႉၼႆ ဝႃႈပိူၼ်ႈဝၢင်းၽႅၼ်မၢၼ်ႈ ၵၢၼ်ဝၢင်းၽႅၼ်မၢၼ်ႈ ပိူၼ်ႈႁဵတ်းၸိူင်ႉၼႆ။ ၵူၺ်းၵႃႈ ႁဝ်းၶႃႈမၢင်ၵေႃႉသမ်ႉဢမ်ႇႁူႉ မၼ်းႁဵတ်းၸိူင်ႉၼႆ မၼ်းၶႂ်ႈလီ မၼ်းလီတေႃႇတႆး ဢၼ်လီတေႃႇတႆးၼႆႉ ဢမ်ႇမီးသေၵေႃႉၶႃႈ။ ပိူၼ်ႈၶႂ်ႈလႆႈၽႅၼ်ႇလိၼ်လႄႈ ပိူၼ်ႈၶႂ်ႈလႆႈၶူဝ်းၶွင်ၼႂ်းမိူင်းတႆးႁဝ်းၶႃႈၵူၺ်း ၼႂ်းဝၼ်းမိူဝ်ႈၼႆႉ ၸွင်ႇႁူႉၼႆ။ ဢၼ်ႁဵတ်းသမ်ႉမီးၸုမ်းလဵဝ် ဢၼ်ဢမ်ႇႁဵတ်းသမ်ႉ ပႂ်ႉသေ ပႂ်ႉၵဝ်း ပႂ်ႉယႃႉယူႇႁဵတ်းၼၼ်တိၵ်းတိၵ်း မၼ်းတေႁိုဝ်လႆႈသေပွၵ်ႈၶႃႈ။ ၸုမ်းဢၼ်ပႂ်ႉႁဵတ်းၵိၼ်ပၢႆးမၢၵ်ႈမီးတူဝ်ၸဝ်ႈၵဝ်ႇ ဢၼ်ပဵၼ်သိုၵ်းၵူၼ်းမိူင်း ဢၼ်ႁႄႉပၼ်ၵူၼ်းမိူင်းၸိူင်ႉႁိုဝ်ၸိူင်ႉႁၢၼ်မၼ်း သူတေၵဵပ်းသိုၵ်းႁႅင်းၶႃႈ ဢမ်ႇလူဝ်ႇၵဵပ်း ပၼ်ၸုမ်းဢၼ်ႁဵတ်းၵၢၼ်မိူင်းလႄႈ တႃႇတေတိုၵ်းဢဝ်ၵၢၼ်မိူင်းၼၼ်ႉ ၵဵပ်းၶႃႈလႄႈသိုၵ်း။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ သမ်ႉတေဢမ်ႇထုၵ်ႇႁူမႅၼ်ႈၸႂ်ထႅင်ႈၶႃႈၼႃႈ။ သမ်ႉတေဢမ်ႇထုၵ်ႇႁူမႅၼ်ႈၸႂ်ထႅင်ႈၶႃႈ။ ပေႃးဢမ်ႇထုၵ်ႇႁူမႅၼ်ႈၸႂ်ၸိူင်ႉၼႆ ႁဝ်းၶႃႈလၢတ်ႈၵႂႃႇၸိူင်ႉႁိုဝ်ၵေႃႈ တိုၼ်းၽိတ်းၶႃႈၼႃႈ။ မၼ်းပဵၼ်ၸိူင်ႉၼႆၶႃႈ ၵၢၼ်မိူင်းၵၢၼ်သိုၵ်း မိူင်းတႆးပွတ်းႁွင်ႇ ယွၵ်းယွႆးၵွႆၽီယဝ်ႉ။ သိုၵ်းတႆး SSPP ႁဝ်းၶႃႈ တေလႆႈထွႆၵွႆတီႈလႂ် မိူၼ်ၸိူင်ႉၼင်ႇ ၸွမ်းသဵၼ်ႈတၢင်းသၢႆတၢင်း ဢၼ်ယၢမ်ႈတင်ႈၵိၵ်ႉတင်ႈလၢၼ်ႇ ၵဵပ်းၶွၼ်ႇၸိူဝ်းၼၼ်ႉ ပိူၼ်ႈပေႃးၸႂ်ႉထွႆဢွၵ်ႇၵႂႃႇမူတ်းယဝ်ႉ။ ၵမ်းၼႆႉ ႁဝ်းတေဝႆႉပၼ်ၽႂ်ႁဵတ်းလႃႇ ၵၢၼ်သိုၵ်း။ ပၢႆးတိုၵ်းမိူဝ်ႈဢွၼ်တၢင်းဝႃႈ မိူင်းတႆးပွတ်းႁွင်ႇႁဝ်းၶႃႈ တေဢဝ်ဢယေး ဢၼ်သူဢဝ်ဢယေးၼၼ်ႉ ၵိုတ်းၸႄႈဝဵင်းလႂ် ဢၼ်လွတ်ႈလွတ်ႈလႅဝ်းလႅဝ်းၶႃႈလႃႇ။ လူင်းလၢႆးမိုဝ်းၵိုတ်းတိုၵ်း NCA ပၢၼ်ၼၼ်ႉ ၵေႃႉပိုတ်ႇၼႃႈသိုၵ်းတိုၵ်း RCSS တၵ်းပဵၼ်သိုၵ်းၶူဝ်းၶဵဝ်။ ပၢင်တိုၵ်း လင် NCA ယဝ်ႉ သိုၵ်း TNLA ၵေႃႈပိုတ်ႇပၢင်တိုၵ်း ပဵၼ်ပၢင်ထီႉသွင်။ ၵမ်းလိုၼ်းသုတ်းမႃး ၵူၼ်းမိူင်းတႆး ၵူႈၸၢဝ်းၶိူဝ်း ပတ်းပိုၼ်ႉမိူင်းတႆး ၵႂႃႇငၢႆႈမႃးလူမ် ၵႂႃႇလွတ်ႈလွတ်ႈလႅဝ်းလႅဝ်း မႃးလွတ်ႈလွတ်ႈလႅဝ်းလႅဝ်း မိူဝ်ႈၽွင်းၼၼ်ႉ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၶတ်းၸႂ်တႃႇတေတိုၵ်းသူၼ်း ႁႂ်ႈၵူၼ်းမိူင်းတႆး ၵူႈၸၢဝ်းၶိူဝ်း ၽွမ်ႉၵၼ်သေ လိူၵ်ႈဢဝ်ႁႂ်ႈမၼ်းပဵၼ်လူင်ပွင်ၸိုင်ႈၵူၼ်းမိူင်းတႆး။ ၵူၺ်းၵႃႈ ၸုမ်းဢိတ်း ၸုမ်းဢွတ်း ၸုမ်းငိူဝ်ႈ ၸုမ်းငဝ်ႈ ၸိူဝ်းၼႆႉ သမ်ႉမႃးႁူမ်ႈၵၼ်သေ တႃႇတေလုၵ်ႉၽိုၼ်ႉႁႂ်ႈ RCSS ၼၼ်ႉ တူၵ်းၶိုၼ်းၼႆ။ ဢၼ်ၶႂ်ႈလုၵ်ႉၽိုၼ်ႉႁႂ်ႈ RCSS တူၵ်းၼၼ်ႉ ၵွပ်ႈသင်လႃႇ၊ မၢၼ်ႈ ၶႄႇ ဝႃႉ။ ၵူၺ်းၵႃႈ မၢၼ်ႈ ၶႄႇ ဝႃႉ သၢမ်ၸုမ်းၼႆႉ မၼ်းတိုၼ်းၶႂ်ႈမိူင်းၵတ်းယဵၼ်ၶႃႈ။ ပေႃးဝႃႈမၼ်း မိူင်းၵတ်းယဵၼ်ယဝ်ႉၼႆ လွင်ႈလၢႆးလႆႈၵူႈလွၵ်းလွၵ်းလၢႆးလၢႆးၼၼ်ႉၼႆႉ မိူၼ်ၸိူင်ႉၼင်ႇ ၵူၼ်းလူင်ဢၼ်ယူႇၸွမ်း ဢၼ်ယၢမ်ႈႁဵတ်းၽိတ်းပၵ်းပိူင်မၢႆမီႈၸိုင်ႈမိူင်းၸိူဝ်းၼၼ်ႉ ၶဝ်တေၺႃး လွင်ႈတီႉၺွပ်းလႄႈ ႁႃၸွမ်းၺွပ်း တူၺ်းသွပ်ႇၶိုၼ်းယွၼ်ႉလင်လႄႈ ၶဝ်ၵူဝ်ၸိူင်ႉၼၼ်လႄႈ ၶဝ်ဢမ်ႇယွမ်း ႁႂ်ႈမိူင်းၼႆႉၵတ်းယဵၼ်လႆႈငၢႆႈငၢႆႈ။ ၵဝ်ၶႃႈဝူၼ်ႉဝႃႈ ၸၢတ်ႈပၢၼ်ဢွၼ်ႇၵဝ်ၶႃႈၼႆႉ တိုၼ်းဢမ်ႇလႆႈႁၼ်ၶႃႈ မိူင်းတႆးၵွၼ်းၶေႃ။ ဢမ်ႇၸႂ်ႈဝႃႈ ၵဝ်ၶႃႈထၢင်ႇလဵၵ်ႉ ၵူၼ်းႁဵတ်းၵၢၼ်မိူင်းၵၢၼ်သိုၵ်းၸႂ်ႈၶႃႈ။ ၵူၺ်းၵႃႈ မၼ်းပဵၼ်ၵႂၢမ်းလႆႈ ၵွပ်ႈပိူဝ်ႈဝႃႈ ၼွၼ်ၼႂ်းၼိူဝ်ႉၽိူဝ်ႉၼႂ်းႁိူၼ်းႁဝ်းၶႃႈ မၼ်းၼမ်ၼႃႇၶႃႈ။ ဢၼ်တီႈပိူၼ်ႈဢမ်ႇယၢမ်ႈႁွတ်ႈ ႁဝ်းဢွၼ်ပိူၼ်ႈၵႂႃႇယူႇ၊ ဢၼ်ပိူၼ်ႈတီႈဢမ်ႇယၢမ်ႈၽႅဝ် ႁဝ်းဢွၼ်ပိူၼ်ႈၵႂႃႇသဝ်း၊ ဢၼ်တီႈပိူၼ်ႈဢမ်ႇႁူႉၸၵ်း ႁဝ်းပႃးၶဝ်ၵႂႃႇႁၼ်။ ဢၼ်ၼႆႉလႄႈ တႃႇတေၸုင်ၸၼ်ဢဝ်ႁႂ်ႈၽူႈမိူၵ်ႈမႂ်ႇ ၶဝ်ႈမႃးလႄႇႁၼ်တီႈယူႇတၼ်းသဝ်းႁဝ်းၶႃႈ ၵူႈၸွၵ်းၵူႈၸဵင်ႇလႄႈ တႃႇႁဝ်းတေဢွင်ႇပေႉလႆႈ ၼႂ်းၸိူဝ်းၼႆႉၼၼ်ႉ ယၢပ်ႇတႄႉတႄႉၶႃႈ။ ဢမ်ႇၸႂ်ႈပိူၼ်ႈလႅတ်းၶႃႈ။ ပိူၼ်ႈဢဝ်ငိုၼ်းသိူဝ်ႇတၢင်းလႄႈ တႆးငိူဝ်ႈႁဝ်းၼႆႉ သမ်ႉဢမ်ႇယၢမ်ႈမီးငိုၼ်းလႄႈ ၸင်ႇလႆႈၸုင်ပိူၼ်ႈၵႂႃႇ တီႈလပ်ႉတီႈပႅပ်ႉတႃၵူၼ်း တီႈဢၼ်ႁဝ်းတေသိူင်ႇဢမ်ႇလပ်ႉလႆႈ လွင်ႈၵၢၼ်တပ်ႉသိုၵ်းလႄႈ ၵၢၼ်မိူင်းၵၢၼ်သိုၵ်းႁဝ်းၶႃႈၼၼ်ႉၼႆႉ ႁဝ်းပဵၼ်ၵေႃႉပိုတ်ႇၼႄ ႁဝ်းပဵၼ်ၵေႃႉၸီႉၼႄ ႁႂ်ႈပိူၼ်ႈႁွတ်ႈသဵင်ႈၵူႈတီႈ။ ဢၼ်ၼႆႉ ပေႃးဝႃႈပီႈၼွင်ႉၶဝ်ပႆႇပွင်ႇၸႂ်ၼႆ ၶိုၼ်းၵႂႃႇထတ်းတူၺ်းၶႃႈ။ လွင်ႈတၢင်းၸိူဝ်းၼႆႉ ပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ။ ပေႃးဝႃႈပဵၼ်လွင်ႈတႄႉ ပီႈၼွင်ႉၶဝ်ဝႃႈ သမ်ႉပဵၼ်သင်လႄႈ မၼ်းပဵၼ်မႃးၸိူင်ႉၼႆလႃႇ။ ၵွပ်ႈပိူဝ်ႈဝႃႈ တႆးၶၢၼ်ႉ တႆးဢိူၼ်ႇဢိူဝ်ႈ တႆးဢမ်ႇမီးပိၺ်ႇၺႃႇ။ မိူဝ်ႈပၢၼ်ႁဝ်းပဵၼ်လုၵ်ႈဢွၼ်ႇ ပိူၼ်ႈၸႂ်ႉသွၼ်လိၵ်ႈၼၼ်ႉ သွၼ်လိၵ်ႈတႆးၵေႃႈ ၵိုတ်းဝႆႉၼိူဝ်ၵျွင်းမုၼ်ၸဝ်ႈ။ ပေႃးသွၼ်လိၵ်ႈတႆးၶၢဝ်းမႆႈၵေႃႈ ၼႂ်းၶၢဝ်းတၢင်း 2 လိူၼ် 3 လိူၼ်ၼၼ်ႉၵူၺ်း တေႁိုဝ်ႁိုဝ်တၼ်းႁူႉ။ ၵမ်းၼႆႉ ႁွမ်ၸူးတႃႇတေသွၼ်လိၵ်ႈမၢၼ်ႈယူႇတိၵ်းတိၵ်း။ ၵျွင်းသြႃႇဝၢၼ်ႈၼွၵ်ႈႁဝ်းၶႃႈ သမ်ႉတေႁူႉသင်ၶႃႈလႃႇ။ သၢမ်တၢၼ်းသီႇတၢၼ်း တမ်ႉပႆႇႁူႉၵႂၢမ်းမၢၼ်ႈ တီႈပွင်ႇမၼ်းဝႃႈၸိူင်ႉႁိုဝ်ၼႆ။ ဢၼ်ၼႆႉၵွၼ်ႇၶႃႈ။ ၼႂ်းဝၼ်းမိူဝ်ႈၼႆႉ ၵၢၼ်ပူၵ်းပွင်ၽဝၸၢတ်ႈပၢၼ်တႆးႁဝ်းၶႃႈ မိူၼ်ၸိူင်ႉၼင်ႇ ၸဝ်ႈႁူဝ်ပဝ်ႈလူင်ၸဝ်ႈသိုၵ်း ဢွၼ်ႁူဝ်ထူဝ်းၼႃႈ တႃႇတေပိုတ်ႇ ႁႂ်ႈၵူၼ်းမိူင်းတႆး လႆႈမီးပၢႆးပိၺ်ႇၺႃႇလႄႈ လဵပ်ႈႁဵၼ်းၵၢၼ်မိူင်းၵၢၼ်သိုၵ်း လႄႈ ပၢႆးပိၺ်ႇၺႃႇၵူႈလွင်ႈလွင်ႈၼၼ်ႉၼႆႉ ႁဝ်းၶႃႈလီလႆႈၸွႆႈၵၼ်ၵမ်ႉထႅမ်ၶႃႈဢေႃႈ ၼႃႈ။ ဢၼ်ၼႆႉ မၼ်းပဵၼ်ပိူင်ငဝ်ႈၶၢမ်ႇပိုၼ်ႉလူင်တႆးႁဝ်းၶႃႈတႄႉတႄႉ။ ၵူၺ်းၵႃႈ ပၢႆးပိၺ်ႇၺႃႇတႆးႁဝ်းၶႃႈၼၼ်ႉ ၵူၼ်းမီးပၢႆးပိၺ်ႇၺႃႇတႆးႁဝ်းၶႃႈၼႆႉ ၼမ်ၼႃႇ။ ၵူၺ်းၵႃႈ ၵူၼ်းမီးပၢႆးပိၺ်ႇၺႃႇတႆးႁဝ်းၶႃႈၼႆႉ ပေႃးဝႃႈမီးပၢႆးပိၺ်ႇၺႃႇၼႆ သမ်ႉပေႃးႁူႉတီႈပွင်ႇၶႃႈၼႆ လွင်ႈၸွႆႈထႅမ် လွင်ႈႁဵတ်းႁႂ်ႈတႆးၶိုၼ်ႈယႂ်ႇ လွင်ႈႁႂ်ႈပိူၼ်ႈႁူႉၸၵ်းတႆးႁဝ်းၼမ်ၶိုၼ်ႈမႃးၼႆႉ ဢၼ်ၼႆႉ တႆးႁဝ်းၶႃႈ တိုၵ်ႉမီးဢေႇၼႃႇၶႃႈ ၼႃႈ၊ တိုၵ်ႉမီးဢေႇၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ လွင်ႈၵၢၼ်မိူင်းၵၢၼ်သိုၵ်း မၼ်းပဵၼ်ၸိူင်ႉၼႆ၊ လွင်ႈပွတ်းၸၢၼ်းပွတ်းႁွင်ႇ ပဵၼ်ၸိူင်ႉၼႆ။ ၵူၺ်းၵႃႈ ပေႃးဝႃႈ ဝႃႉတင်းသိုၵ်းၵူဝ်းၵၢင်ႉ ဢုပ်ႉပိူင်ႇၵႂႃႇမိူင်းတႆးပွတ်းႁွင်ႇလႆႈမူတ်းယဝ်ႉ ပေႃးၼႆၸိုင် ဢၼ်တေသုၵ်ႉတေပဵၼ် ၽၢႆႇပွတ်းဢွၵ်ႇၶူင်းလႄႈ ၽၢႆႇတၢင်းၸၢၼ်း မိူင်းတႆးပွတ်းၸၢၼ်း ထႅင်ႈၵမ်းၼိုင်ႈၶႃႈ ၼႃႈ။ ပႂ်ႉတူၺ်းၶႃႈ ပေႃးဢမ်ႇယုမ်ႇၵေႃႈ ၶႃႈၸၢႆးဝၼ်းၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလၢႆးႁုၼ်ႈမႂ်ႇ ၼႂ်းဝၼ်းထီႉ 21 ၼၼ်ႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈၼႃႇ ဢၼ်ၼႆႉၵေႃႈ သိုၵ်းၵူဝ်းၵၢင်ႉ MNDAA လၢတ်ႈတီႈၵူၼ်းမိူင်းၸၢဝ်းၶိူဝ်းတဢၢင်း ၼႂ်းဝဵင်းၵူတ်ႉၶၢႆဝႃႈ တေဢမ်ႇလႆႈၸႂ်ႉပၢႆႉဢၼ်မီးႁၢင်ႈၸွမ်ပိဝ်တဢၢင်း လႄႈ လိၵ်ႈတဢၢင်း။ ဝၼ်းထီႉ 21 3 လိူၼ် ပီ 2026 ပီ 2026 မွၵ်ႇၵႄႈထိူၼ်ႇ ၼႂ်းၼႃႈတီႈ ၸႄႈဝဵင်းၵူတ်ႉၶၢႆ ဢၼ်သိုၵ်းၵူဝ်းၵၢင်ႉ MNDAA တိုၵ်းသိမ်းဢဝ်လႆႈ ၼႂ်းမိုဝ်းတပ်ႉသိုၵ်းလွႆ TNLA ၼၼ်ႉ တီႈတပ်ႉသိုၵ်းၵူဝ်းၵၢင်ႉ လႆႈလၢတ်ႈတီႈၵူၼ်းမိူင်းဝႃႈ တၵ်းတေဢမ်ႇလႆႈၸႂ်ႉတိုဝ်းၸွမ်ပိဝ် ၸိူဝ်ႉၸၢတ်ႈတဢၢင်း လႄႈ ပၢႆႉဢၼ်မီးပႃးလိၵ်ႈတဢၢင်း ဢၼ်မီးပႃးလိၵ်ႈတဢၢင်းၼၼ်ႉၼႆ ၵူၼ်းပိုၼ်ႉတီႈၶဝ် လၢတ်ႈၼႄၼင်ႇၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ ၵေႃႉၼိုင်ႈလၢတ်ႈ ၵေႃႉၼိုင်ႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ လၢတ်ႈတီႈသိုဝ်ႇၶၢဝ်ႇ ၾႅမီႇလီႇ ဝႃႈ ၶဝ်သင်ႇႁႂ်ႈပၢႆႉတၢင်းၶဝ်ႈဝၢၼ်ႈ ဢၼ်မီးႁၢင်ႈသီၶဵဝ် လႄႈ သီၶၢဝ် ဢၼ်ပဵၼ်ၸွမ်ပိဝ် ၸိူဝ်ႉၸၢတ်ႈတဢၢင်း ၸိူဝ်းၼၼ်ႉ ႁႂ်ႈမွတ်ႇဢွၵ်ႇပႅတ်ႈမူတ်းသေ ပၢႆႉၵူႈၸိူဝ်ႉၸိူဝ်ႉ ႁူမ်ႈတင်းပၢႆႉႁူင်းႁဵၼ်း လႄႈ ဝၢၼ်ႈ ဢၼ်မီးပႃးႁၢင်ႈၸွမ်ပိဝ် ၸိူဝ်ႉၸၢတ်ႈတဢၢင်းလွႆ လႄႈ ဢၼ်ဢဝ်လိၵ်ႈၽႃႇသႃႇတဢၢင်း ဢၼ်တႅမ်ႈဝႆႉ ဢၼ်လႂ်သေဢမ်ႇဝႃႈ တၵ်းတေဢမ်ႇလႆႈၸႂ်ႉတိုဝ်း လႃးလႃးၼႆသေ ယင်းပၢႆလွၵ်ႇငိုတ်ႈဝႆႉဝႃႈ ပေႃးသူဢမ်ႇႁဵတ်းၸွမ်း တေဢဝ်တၢင်းၽိတ်းသူ ဝႃႈၼႆယဝ်ႉ။ ပဵၼ်သိုၵ်းၵူဝ်းၵၢင်ႉၵူၺ်း ဢၼ်လၢတ်ႈဝႃႈ ႁႂ်ႈဢဝ်ႁၢင်ႈၸွမ်ပိဝ် လႄႈ လိၵ်ႈတဢၢင်း ဢၼ်မီးတီႈပၢႆႉတၢင်းၶဝ်ႈဝၢၼ်ႈ ဢွၵ်ႇပႅတ်ႈ တၵ်းတေဢမ်ႇလႆႈဢဝ်ပႃးၼႆ ၵဝ်ၶႃႈဢမ်ႇယၢမ်ႈႁၼ်ယၢမ်ႈထူပ်းၺႃးလွင်ႈၸိူင်ႉၼႆသေပွၵ်ႈ။ တီႈႁူင်းႁဵၼ်းၵေႃႈ ဢမ်ႇႁႂ်ႈတႅမ်ႈလိၵ်ႈ သွၼ်လိၵ်ႈတဢၢင်း၊ ပေႃးတႅမ်ႈလိၵ်ႈၶႄႇ သွၼ်လိၵ်ႈၶႄႇတႄႉတႄႉ သမ်ႉလႆႈယူႇ။ လွင်ႈၸိူင်ႉၼႆတႄႉ မၼ်းပဵၼ်လွင်ႈလူလၢႆၸိူဝ်ႉၸၢတ်ႈၽႃႇသႃႇၵၼ်ၵူၺ်း ဝႃႈၼႆ။ ၽူႈၶဝ်ႈၸုမ်းၶေႃႇမတီႇဝၢၼ်ႈ 10 ဝၢၼ်ႈပၢႆ ၽၢႆႇတူၵ်းဝဵင်းၵူတ်ႉၶၢႆ ဢၼ်ပဵၼ်တီႈၸၢဝ်းတဢၢင်း ယူႇသဝ်းၼမ်ၼၼ်ႉ လႆႈထုၵ်ႇသိုၵ်းၵူဝ်းၵၢင်ႉ MNDAA ႁွင်ႉၵႂႃႇႁူပ်ႉထူပ်းၶဝ်တီႈတၢင်းဝၢၼ်ႈၵႃလႅင်ၼၼ်ႉသေ ၽူႈမီးၸၼ်ႉၽၢႆႇဢုပ်ႉပိူင်ႇ သိုၵ်းၵူဝ်းၵၢင်ႉ MNDAA လၢတ်ႈလွင်ႈၼႆႉ။ ၵဵဝ်ႇလူၺ်ႈလွင်ႈၼႆႉ ဝၼ်းထီႉ 20 3 လိူၼ် ပီ 2026 2026 ၼႆႉ လႅင်ႈၶၢဝ်ႇပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ငဝ်းလႅင်းႁုၼ်ႈမႂ်ႇ တၢင်းဝဵင်းၵူတ်ႉၶၢႆၼႆႉ တၢင်းဝဵင်းၵူတ်ႉၶၢႆၼႆႉ မိူဝ်ႈၼႆႉဝၢႆးဝၼ်း သိုၵ်းၵူဝ်းၵၢင်ႉ မွတ်ႇပႅတ်ႈပၢႆႉ ၽၢႆႇဢုပ်ႉပိူင်ႇ ၵူႈႁွင်ႈၵၢၼ် ဢၼ်သိုၵ်းပလွင် TNLA သိုၵ်းပလွင် TNLA ၶဝ် ဢဝ်လိၵ်ႈတႅမ်ႈ ယွၼ်းၼွမ်းၶႃႈၼေႃႈ ဢဝ်လိၵ်ႈတႅမ်ႈၶဝ်ဝႆႉၼၼ်ႉလႄႈ ပၢႆႉဢၼ်ပႃးႁၢင်ႈၸွမ်ပိဝ်ၶဝ်ၸိူဝ်းၼၼ်ႉ မွတ်ႇဢွၵ်ႇပႅတ်ႈတင်းမူတ်းယဝ်ႉၶႃႈ။ ဢၼ်ပဵၼ်ၵိၵ်ႉလၢၼ်ႇ TNLA ၶဝ်ၼၼ်ႉၵေႃႈ ၵူဝ်းၵၢင်ႉ သိုၵ်းၵူဝ်းၵၢင်ႉၶဝ် ဢဝ်ၵႃးၸၢၵ်ႈမႃးထူၺ်ႈယႃႉပႅတ်ႈၵမ်ႈၽွင်ႈယဝ်ႉၶႃႈ ဝႃႈၼႆ။ ဝၢႆးသေသိုၵ်းလွႆ TNLA တိုၵ်းသိမ်းဢဝ်ဝဵင်းၵူတ်ႉၶၢႆ တႂ်ႈမိုဝ်းသိုၵ်းမၢၼ်ႈဢုပ်ႉပိူင်ႇၽွင်းငမ်းမႃးၼႆႉ သိုၵ်းတဢၢင်း မႄးယႃႉပႅတ်ႈတီႈ မႄးယႃႉပႅတ်ႈတၢင်းၶဝ်ႈဝဵင်းလႄႈဝၢၼ်ႈ ၸွမ်းၼႂ်းလုမ်းၽွင်းငမ်း ၸွမ်းသဵၼ်ႈတႃႈသၢႆတၢင်း ၸွမ်းၼႂ်းဝဵင်းလႄႈဝၢၼ်ႈၼွၵ်ႈၸိူဝ်းၼၼ်ႉ မႄးလႅၵ်ႈလၢႆႈ ပဵၼ်မိၵ်ႈမၢႆ ၸွမ်ပိဝ်ၸိူဝ်ႉၸၢတ်ႈတဢၢင်းလႄႈ လိၵ်ႈတဢၢင်းၼႆ တႅမ်ႈဝႆႉတီႈပၢႆႉၵူႈတီႈတီႈ တင်းၼႂ်းၸႄႈဝဵင်းၵူတ်ႉၶၢႆၸိူဝ်းၼၼ်ႉ တင်းမူတ်းၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ ၼႂ်းဝၼ်းထီႉ 21 3 လိူၼ် ပီ 2026 ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်ၸိူင်ႉႁိုဝ်လႃႇၼႆ TNLA ယၢမ်ႈႁဵတ်းသင်ႁင်းတႆးၶႃႈလႃႇ။ ႁေႃလူင်ၸဝ်ႈၶၢၼ်ၾႃႉ ၸဝ်ႈသိူဝ်ၶၢၼ်ၾႃႉ တီႈလႂ်ၶႃႈလႃႇ သူဢဝ်ၵႃးၵႂႃႇထူၺ်ပႅတ်ႈ ယႃႉပႅတ်ႈၼၼ်ႉ ၼႂ်းဝၼ်းမိူဝ်ႈၼႆႉ သိုၵ်းၵူဝ်းၵၢင်ႉႁဵတ်းၸိူင်ႉၼၼ်ၵေႃႈ မၼ်းပဵၼ်ၽွၼ်းလီပုၼ်ႈတႃႇၶဝ်။ ၼႂ်းဝၼ်းမိူဝ်ႈၼႆႉ ပိုင်ႈႁူမ်ႈယႃႇႁၵ်းၽိူဝ် သိူဝ်ဢမ်ႇၶူပ်းၽႃႉၽႃႇ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း လႄႈ ၽႃႇသႃႇၵႂၢမ်းလၢတ်ႈၼၼ်ႉ လီလႆႈဝူၼ်ႉ လီလႆႈၸဵၼ်းၸႃးသေ ၸင်ႇႁဵတ်းၵႂႃႇတႄႉတႄႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇ ပုၼ်ႈတႃႇၵူၼ်းမိူင်း လႄႈ ၵူၼ်းသိုၵ်း။ မိူဝ်ႈလဵဝ်ၼႆႉ ဢၼ်သူတိုၵ်းပေႉၸိူဝ်းၼၼ်ႉ လႆႈဢၢပ်ႈပၼ်ၼႂ်းမိုဝ်းသိုၵ်းၵူဝ်းၵၢင်ႉ လၢႆတီႈလၢႆတၢင်းယဝ်ႉၶႃႈလႃႇ။ ဢၼ်ၼႆႉၶႃႈၼႃႇ လီလႆႈဝူၼ်ႉ လီလႆႈၸဵၼ်းၸႃး ၸွင်ႇပႃးႁူႉတူဝ်ၶႃႈႁိုဝ် သိုၵ်းလွႆ TNLA။ မိူဝ်ႈၼႆႉၵေႃႈ တေမႃးၵဵပ်းဢဝ်ၶၢဝ်ႇ SSPP Info ၶဝ်တႅမ်ႈတၢင်ႇဝႆႉဢိတ်းၶႃႈၼေႃႈ၊ ဝၼ်းထီႉ 23 ၼၼ်ႉၶႃႈၼႃႇ။ ၶဝ်တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 23 ၼၼ်ႉၶႃႈ။ ၸုမ်းၽၢႆႇပၢႆးယူႇလီ SSPP/SSA ၼႂ်းၸႄႈဝဵင်းမၢႆ 12 ၼမ်ႉၶမ်း လူင်းတူၺ်းထိုင်ပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ဢိၵ်ႇၵူၼ်းသိုၵ်းၼႂ်းပိုၼ်ႉတီႈ။ SSPP Info ဝၼ်းထီႉ 23 3 လိူၼ် ပီ 2026 ၸုမ်းမေႃယႃ ဢၼ်ယူႇၽၢႆႇတႂ်ႈၵုမ်းၵမ် ႁွင်ႈၵၢၼ်ၽၢႆႇပၢႆးယူႇလီ ၼႂ်းၸႄႈဝဵင်းမၢႆ 12 ၼမ်ႉၶမ်းၼၼ်ႉ လူင်းတူၺ်းထိုင်ပၼ် ပၢႆးယူႇလီ ပေႃႈမႄႈၵူၼ်းမိူင်း ဢိၵ်ႇၵူၼ်းသိုၵ်း ၼႂ်းပိုၼ်ႉတီႈၼႆယူႇယဝ်ႉ။ မိူဝ်ႈဝႃး ဝၼ်းထီႉ 22 3 လိူၼ် ပီ 2026 ၼၼ်ႉ ႁွင်ႈၵၢၼ်ၽၢႆႇပၢႆးယူႇလီ ၸႄႈဝဵင်းမၢႆ 12 ၼမ်ႉၶမ်း လႆႈၸတ်းၸုမ်းၽၢႆႇပၢႆးယူႇလီ ၸုမ်းမေႃယႃသေ လူင်းပိုၼ်ႉတီႈ ႁူပ်ႉထူပ်း ပေႃႈမႄႈၵူၼ်းမိူင်း ဢိၵ်ႇၵူၼ်းသိုၵ်း ဢိၵ်ႇၵူၼ်းသိုၵ်း တီႈဝၢၼ်ႈၵဝ်ႈၵူတ်ႉ ဝၢၼ်ႈၶႃးလႅင် ဢိူင်ႇ 12 ဝၢၼ်ႈ ၸႄႈဝဵင်းမၢႆ 12 ၼမ်ႉၶမ်းလႄႈ တူၺ်းထိုင်ပၼ်ပႃး ပၢႆးယူႇလီ ပေႃႈမႄႈၵူၼ်းမိူင်း ဢိၵ်ႇၵူၼ်းသိုၵ်း ၸဵမ်ၸိူဝ်းၼႆႉယူႇယဝ်ႉ။ ဢၼ်လႆႈႁပ်ႉတူၺ်းထိုင် ယူတ်းယႃပၼ်ပွၵ်ႈၼႆႉတႄႉ ၵမ်ႈၼမ် တေမီးတၢင်းပဵၼ် မွင်ၶေႃႈ တၢႆၽၢၵ်ႇ လိူတ်ႈၶိုၼ်ႈ ၸဵမ်ၸိူဝ်းၼႆႉယူႇယဝ်ႉ။ ယွၼ်ႉဝႃႈ ပၢႆးယူႇလီၼႆႉ ဢၼ်ပဵၼ်လမ်ႇလွင်ႈ တီႈသုတ်း တီႈသုတ်းၼႆၶႃႈၼေႃႈ တႃႇၵူၼ်းႁဝ်းလႄႈ ၼင်ႇႁိုဝ်ပေႃးတေတူၺ်းထိုင်ပၼ်လႆႈ ပၢႆးယူႇလီ ပေႃႈမႄႈၵူၼ်းမိူင်း ဢိၵ်ႇၵူၼ်းသိုၵ်း ၼႂ်းၵူႈၼႃႈတီႈၼၼ်ႉ ယူႇတီႈငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၵေႃႈ တိုၵ်ႉသိုပ်ႇၶတ်းၸႂ်ၽိုၵ်းၽွၼ်ႉ ၵိူတ်ႇဢွၵ်ႇပၼ်မေႃယႃ သႅၼ်းႁုၼ်ႈမႂ်ႇၵူႈပီ ၸဵမ်ၸိူဝ်းၼႆႉလႄႈ မိူၼ်ၼင်ႇ ဢွင်ႈတီႈဢၼ်ၵႆႁူင်းယႃၸိူဝ်းၼၼ်ႉၵေႃႈ လႆႈၶတ်းၸႂ်ၵေႃႇသၢင်ႈပၼ်ႁူင်းယႃ ၸဵမ်ၸိူဝ်းၼႆႉယူႇယဝ်ႉ။ လွင်ႈၸိူဝ်းၼႆႉတႄႉ ပဵၼ်လွင်ႈဢၼ်လီယူႇၶႃႈ။ ၵူၺ်းၵႃႈ ၼႂ်းၼႃႈတီႈၸိူဝ်းၼႆႉ လွင်ႈလုမ်းလႃးတူၺ်းထိုင်တပ်ႉသိုၵ်းၼၼ်ႉ ပဵၼ်ၵူၼ်းသိုၵ်း ၵူၼ်းသိုၵ်းဢမ်ႇတူၺ်းထိုင်ၵၼ်ဝႃႈၼၼ် မၼ်းတေပဵၼ်ၵႂၢမ်းလႆႈ။ ဢၼ်ဝႃႈလူင်းၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၵၼ်ဝႃႈၼၼ်ၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းယူႇ။ ၵူၺ်းၵႃႈ ယႃႇႁဵတ်းဢဝ်ၼႃႈတိူဝ်ႉ ယႃႇႁဵတ်းဢဝ်လွင်ႈတၢင်းဢၼ်ပဵၼ်ၸိူင်ႉၼၼ်။ ၸိူင်ႉၼႆ ဢၼ်တီႈႁဝ်းၶႃႈလႆႈႁၼ်ၵႃႈပူၼ်ႉမႃးၼၼ်ႉ ၵိၼ်ၶဝ်ႈၵူၼ်းမိူင်းယဝ်ႉ ဢမ်ႇၸွႆႈထႅမ်သင်ပၼ်ၵူၼ်းမိူင်း လႆႈၵႂႃႇပေႃႉပုင်ႈထႆႇႁုပ်ႈဢွၼ်ႇသေ တၢင်ႇလူင်းၶၢဝ်ႇၼႄပိူၼ်ႈၼၼ်ႉ ပဵၼ်ဢၼ်လီဢၢႆပိူၼ်ႈတႄႉတႄႉၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵၢၼ်တီႈဢၼ်ႁဝ်းၶႃႈ လႆႈႁၼ်လႆႈတူၺ်းၸႃႉၵႂႃႇၸိူဝ်းၼႆႉ တေပဵၼ်ၸိူင်ႉႁိုဝ်ဢၼ်ဝႃႈၼၼ်ႉ ႁဝ်းၶႃႈၵူၼ်းမိူင်း ပႂ်ႉၵမ်ႉထႅမ်ပၼ်ႁႅင်း ၼႂ်းမုၵ်ႉၸုမ်းဢၼ်ပွင်ၸႂ်ယူႇ။ သင်ဝႃႈႁဵတ်းၸိူင်ႉၼႆလႄႈ ဢမ်ႇမေႃပွင်ၸႂ်ပေႃးၼႆၸိုင် ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ တိုၼ်းတေဢမ်ႇၶႂ်ႈၸွႆႈၵမ်ႉထႅမ်လႄႈ တေဢၼ်မီးလွင်ႈထတ်းသၢင်ၼိူဝ်ၵၼ်တႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးၵူၼ်းမိူင်းလၢတ်ႈၶၢဝ်ႇဢွၵ်ႇၵႂႃႇ သမ်ႉထၢမ် ၽဝ်ႁိူၼ်းၽဝ်ယေး ၽဝ်ပႅတ်ႈဢုၵ်ႉၸႃႇပႅတ်ႈၸေးၵူၼ်းမိူင်းၼၼ်ႉတႄႉ ၶႃႈႁဝ်းဢမ်ႇႁၼ်လီၵမ်ႉထႅမ်။ မိူၼ်ၸိူင်ႉၼင်ႇ မိူၼ်ၸိူင်ႉၼင်ႇ ဢၼ်ၵႃႈပူၼ်ႉမႃး ႁဝ်းႁႃးလႆႈႁဵတ်းၽိတ်းပိူင်ႈၵႂႃႇယဝ်ႉ လူဝ်ႇလႆႈမူၼ်ႉမႄးၵၼ်ၼၼ်ႉ ပဵၼ်လွင်ႈလီပုၼ်ႈတႃႇၸိူဝ်ႉၶိူဝ်းႁဝ်းၶႃႈတႄႉတႄႉၶႃႈယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢင်ႈဢိင်မႃးၶၢဝ်ႇၼႂ်းၵုမ်ႇ ထႆးယႂ်ႇသိူဝ်ႁႅင်ႇရၵ်ႉသၢၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တပ်ႉမတေႃႇ တိုၵ်းသိမ်းလႄႈ ယႃႉပႅတ်ႈတပ်ႉ ၸုမ်းၵေႃႇၵၢၼ်ႁၢႆႉ PDF ၼႆၶႃႈၼေႃႈ။ ၸုမ်းၵေႃႇၵၢၼ်ႁၢႆႉ PDF မိူဝ်ႈၼႂ်းဝၼ်းထီႉ 21 3 လိူၼ် 2026 ၶၢဝ်ႇၽၢႆႇသိုၵ်းမၢၼ်ႈၶဝ်တႅမ်ႈတၢင်ႇ ယွၼ်ႉၵူၼ်းမိူင်းပိုၼ်ႉတီႈပွင်ႇၶၢဝ်ႇမႃးဝႃႈ ၸုမ်းၵေႃႇၵၢၼ်ႁၢႆႉ PDF ၶဝ်ႁဵတ်းတပ်ႉဝႆႉတီႈႁိမ်းဝၢၼ်ႈမုၼ်းၸႃႉ ၸႄႈဝဵင်းသိၼ်ႇပွင်ႇဝႄႇသေ ၵဵပ်းၶဝ်ႈငိုၼ်း လႄႈ ၸူႉတုမ်ၵူၼ်းမိူင်းၼႆလႄႈ တပ်ႉမတေႃႇသိုၵ်းမၢၼ်ႈ တပ်ႉမတေႃႇသိုၵ်းမၢၼ်ႈ တပ်ႉၵၢင်ႁၢဝ် လႆႈလဵပ်ႈႁဵၼ်းတူၺ်းသေ တပ်ႉၵၢင်ႁၢဝ် လႄႈ တပ်ႉပႆလိၼ် ႁူမ်ႈမိုဝ်းၵၼ် တိုၵ်းၽိုတ်ႉယႃႉလူႉလႄႈ လႆႈသိမ်းဢဝ်လႆႈ တပ်ႉၸုမ်းၵေႃႇၵၢၼ်ႁၢႆႉ PDF ၵႂႃႇ။ ဝၢႆးလင်မႃးၼႆႉ လႆႈဝႃႈ ပိူင်လူင် ယွၼ်းၼွမ်းၶႃႈ ပိူင်လွင်ႈႁူမ်ႇလူမ်ႈၵူၼ်းမိူင်း ၶႅမ်ႉလႅပ်ႈမႃးသေ ဢၼ်ၼႆႉပဵၼ်လွင်ႈသၢၵ်ႈသေႇၼႄဝႃႈ ၵူၼ်းမိူင်းၶဝ်ဢမ်ႇယွမ်းႁပ်ႉ ၸုမ်းၵေႃႇၵၢၼ်ႁၢႆႉၶဝ်လႃးလႃးယဝ်ႉ ဝႃႈၼင်ႇၼႆ။ ၼႆႉပဵၼ်ၶၢဝ်ႇၽၢႆႇၸုမ်းသိုၵ်းမၢၼ်ႈၶဝ်တႅမ်ႈတၢင်ႇဝႆႉၼင်ႇၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၸိူင်ႉႁိုဝ်ၶႃႈ ႁဝ်းၶႃႈမႃးထွမ်ႇတူၺ်းငဝ်းလၢႆး မိူဝ်ႈဢွၼ်တၢင်းၼႆႉ ၵဝ်ၶႃႈၵေႃႈယၢမ်ႈဝႃႈ မိူဝ်ႈဢွၼ်တီႈၸႃႉ ၶဝ်ပိုတ်ႇမႃးၼၼ်ႉၶႃႈၼေႃႈ တိုၵ်းမၢၼ်ႈတီႈၼႆႈ လမ်းယိုဝ်းမၢၼ်ႈတီႈၼၼ်ႈၼႆႉ ၶဝ်ၵမ်ႉထႅမ်ၶႃႈၼႃႇ ၸုမ်းသိုၵ်းၵူၼ်းမိူင်း ၸုမ်းသိုၵ်း PDF ၼႆႉ တေႃႈလဵဝ်ၼႆႉ မၼ်းၸဝ်ႈ ႁဝ်းမႃးထတ်းတူၺ်းၼၼ်ႉ မၼ်းပဵၼ်တူဝ်လဵဝ်ၵၼ်ၵူၺ်းၶႃႈၼႃႇ။ မၼ်းမႃးယူႇၼႂ်းၵႄႈၵၢင်ၸုမ်းလုၵ်ႉၽိုၼ်ႉၼၼ်ႉ မၼ်းၶႂ်ႈႁူႉလွင်ႈတူင်ႉၸုမ်းလုၵ်ႉၽိုၼ်ႉၵူၺ်းၶႃႈ ၸုမ်းၼႆႉၶႃႈၼႃႇ ၸုမ်းလူင်ပွင်ၸိုင်ႈ NUG ၼႆႉ ပီႈၼွင်ႉၶဝ်ၶႂ်ႈႁူႉၵေႃႈ ပဵၼ်ၸိူင်ႉႁိုဝ်ၵေႃႈယဝ်ႉၼႆ ႁဝ်းၶႃႈမႃးထတ်းသၢင် ပၼ်ႁႅင်းႁူမ်ႈၶၢဝ်ႇ ပၼ်ၶၢဝ်ႇဢၼ်ထုၵ်ႇမႅၼ်ႈၵႂႃႇၸွမ်းၵၼ်ၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။